ၽူႈၸၢႆးၵေႃႉၼႆႉ လႆႈထူပ်းႁွႆးတိၼ်သတ်းႁူၵ်းႁၢႆႉ ၵူၺ်းၵႃႈ မၼ်းၸၢႆးဢမ်ႇလၢတ်ႈသင်သေ ဝၢႆးၼၼ်ႉ မၼ်းၸၢႆးၵေႃႈ ၸင်ႇလႆႈဢဝ်ထူင်ပိူဝ်ႉမၼ်းၸၢႆးသေ ဢွၵ်ႇၵႂႃႇတီႈၼၼ်ႈ။ လိူဝ်သေၼၼ်ႉဢမ်ႇၵႃး ၸိူဝ်းၶဝ်ၵေႃႈ ၸင်ႇလႆႈဢဝ်ၼမ်ႉယႃႈယႃၶႃႈဝူင်ႈမႅင်းၼၼ်ႉ မႃးႁၢတ်ႇဝႆႉၸွမ်းၼႃႈပၢၵ်ႇထမ်ႈၼၼ်ႉယူႇယဝ်ႉ။ မူႇၸုမ်းၸိူဝ်းၼႆႉတႄႉ ပဵၼ်ၵူၼ်းႁႃငိုၼ်းၼိူဝ်ၾဵတ်ႉပုၵ်ႉ ဢၼ်လႆႈမႃးလၢႆႉသူတ်ႉတီႈၼႂ်းပႃႇၼၼ်ႉ။ မိူဝ်ႈပွၵ်ႈၼၼ်ႉ ၽူႈၸၢႆးၵေႃႉၼႆႉ ၵႂႃႇၸွမ်းၵေႃႉႁၵ်ႉမၼ်းၸၢႆးလႄႈ တႆးၵေႃႉမၼ်းၸၢႆး ပဵၼ်လွင်ႈဢမ်ႇသၢင်ႇထုၵ်ႇသေ လႆႈထူပ်းႁၼ်တူဝ်သတ်းႁူၵ်းႁၢႆႉ တီႈၼႂ်းၵုၼ်ႁၢပ်ႈၼၼ်ႉယူႇယဝ်ႉ။ မိူဝ်ႈၽွင်းၶဝ်တိုၵ်ႉပၢႆႈတူဝ်သတ်းႁူၵ်းႁၢႆႉၼၼ်ႉၵူၺ်းၼင်ႇၵဝ်ႇ ၽူႈၸၢႆးၵေႃႉၼႆႉၵေႃႈ ၸင်ႇလႆႈတူၵ်းလူင်းၵႂႃႇတီႈၼႂ်းႁူၺ်ႈ။ ဢမ်ႇဝႃႈမူႇၸုမ်းၶဝ်တေၶတ်းၸႂ်သေယဝ်ႉ ပၢႆႈၵႂႃႇတၢင်းလႂ်သေတႃႉ သတ်းႁၢႆႉၼၼ်ႉၵေႃႈ ဢမ်ႇယွမ်းပွႆႇၶဝ်သေ ၸင်ႇလႆႈလိုပ်ႈလမ်းၵႂႃႇၸွမ်းတၢင်းလင်ၶဝ်ယူႇယဝ်ႉ။ မိူဝ်ႈၽွင်းယၢမ်းဢၼ်သတ်းႁူၵ်းႁၢႆႉၼၼ်ႉ တေမႃးၵိၼ်မၼ်းၸၢႆးၼၼ်ႉၵူၺ်းၼင်ႇၵဝ်ႇ မၼ်းၸၢႆးၵေႃႈ ၸင်ႇယိုၼ်ႈမိုဝ်းသေ ယွၼ်းတၢင်းၸွႆႈထႅမ်တီႈၵေႃႉႁၵ်ႉမၼ်းၸၢႆး။ မၼ်းၸၢႆးဝူၼ်ႉဝႃႈ ၶဝ်တင်းသွင်ၵေႃႉႁၵ်ႉၵၼ် ပဵၼ်ၸိူင်ႉႁိုဝ်ၵေႃႈ ၵေႃႉႁၵ်ႉမၼ်းၸၢႆး တေဢမ်ႇပွႆႇပႅတ်ႈမၼ်းၸၢႆးၼင်ႇၵဝ်ႇ။ ၵူၺ်းၵႃႈ ဢမ်ႇၸႂ်ႈၸိူင်ႉၼၼ် ၵေႃႉႁၵ်ႉမၼ်းၸၢႆးလႄႈ တႆးၵေႃႉမၼ်းၸၢႆးၵေႃႈ ၸင်ႇပွႆႇပႅတ်ႈမၼ်းၸၢႆးသေ ဢွၵ်ႇၵႂႃႇတီႈၼၼ်ႈယူႇယဝ်ႉ။ မိူဝ်ႈမၼ်းၸၢႆးတူၵ်းလူင်းၵႂႃႇၼၼ်ႉ ၸင်ႇလႆႈဢဝ်ႁူဝ်ၽတ်ႉသႂ်ႇမၢၵ်ႇႁိၼ်။ ၽွင်းၼၼ်ႉ တွၼ်ႈတႃႇတိုဝ်ႉတၢင်းမၼ်းၸၢႆးတေလွတ်ႈၼၼ်ႉ ဢမ်ႇမီးယဝ်ႉ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈၽႅတ်းတိုၼ်ႇၶိုၼ်ႈမႃး ပဵၼ်လွင်ႈတၢင်းၼွၼ်းၽၼ်ၵူၺ်း။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ ၸင်ႇမီးၶၢဝ်ႇဢွၵ်ႇမႃးဝႃႈ ၵုၼ်ႁၢမ်းတီႈဢၼ်မူႇၸုမ်းၶဝ်မႃးလႄႇလႄႈလၢႆႉသူတ်ႉၼႆႉ မီးၵူၼ်းႁၢႆၵႂႃႇလၢႆၵေႃႉယဝ်ႉ။ ၵမ်းၼၼ်ႉ လွင်ႈၵူႈၸိူဝ်ႉၵူႈဢၼ် တီႈဢၼ်မၼ်းၸၢႆးလႆႈငိၼ်းၼၼ်ႉၵေႃႈ မိူၼ်ၼင်ႇၼႂ်းၽၼ်မၼ်းၸၢႆးၼၼ်ႉ။ ဢၼ်လီတူၵ်းၸႂ်လိူဝ်သေၼၼ်ႉၵေႃႈ မိူဝ်ႈမၼ်းၸၢႆးလႆႈဝႆႈၵႂႃႇႁၼ် ႁွႆးတိၼ်သတ်းႁူၵ်းႁၢႆႉ ၼိူဝ်ၵုၼ်ႁၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈႁူႉဝႃႈ တီႈဢၼ်မၼ်းၸၢႆးလႆႈထူပ်းႁၼ်ၼၼ်ႉ ဢမ်ႇၸႂ်ႈမၼ်းၸၢႆးလႆႈၼွၼ်းၽၼ်။ တင်းမူတ်းတီႈၸိူဝ်းဢၼ်မၼ်းၸၢႆးထူပ်းမႃးၼၼ်ႉၵေႃႈ ပဵၼ်လွင်ႈတႄႉ။ မၼ်းၸၢႆးၸင်ႇလႆႈမႃးၵိူတ်ႇမႂ်ႇၶိုၼ်းထႅင်ႈပွၵ်ႈၼိုင်ႈ။ မိူဝ်ႈၸိူဝ်းၸႃႉၶဝ်တေၵႂႃႇလၢႆႉသူတ်ႉၼၼ်ႉ မၼ်းၸၢႆးၵေႃႈ ၸင်ႇလႆႈၶဝ်ႈၵႂႃႇႁႄႉႁၢမ်ႈ။ မၼ်းၸၢႆးၸင်ႇၸီႉၼႄတီႈႁွႆးတိၼ်သတ်းႁူၵ်းႁၢႆႉၼၼ်ႉသေယဝ်ႉ လၢတ်ႈဝႃႈ တီႈၼႆႈမီးသတ်းႁူၵ်းႁၢႆႉ ၵူႈၵေႃႉတေၼႅတ်ႈဢွၵ်ႇၵႂႃႇတီႈၼႆႈ။ တႆးၵေႃႉမၼ်းၸၢႆးၸိူဝ်းၼၼ်ႉ ဢမ်ႇယုမ်ႇသေယဝ်ႉ လၢတ်ႈဝႃႈ ႁွႆးၼႆႉၵေႃႈ မၼ်းတေပဵၼ်ၵူၼ်းဢၼ်ၶဝ်ႈမႃးဢွၼ်တၢင်းႁဝ်းသေ ႁဵတ်းဝႆႉၶၼႃႉၼိုင်ႈၵူၺ်း။ မူႇၸုမ်းၶဝ်ၸိူဝ်းၼၼ်ႉၵေႃႈ ႁဵတ်းဝႆႉတွၼ်ႈတႃႇတေယွၵ်ႇမူႇၸုမ်းႁဝ်း ၼင်ႇႁိုဝ်မူႇၸုမ်းႁဝ်းတေဢမ်ႇလႆႈမႃးလၢႆႉသူတ်ႉတီႈၼႆႈဢိူဝ်ႈၼႃႇ။ မိူဝ်ႈမၼ်းၸၢႆးလႆႈတိူၼ်ႇၵူႈၵေႃႉသေ မူတ်းၵႂၢမ်းလၢတ်ႈယဝ်ႉၼၼ်ႉ မၼ်းၸၢႆးၼႆႉၵေႃႈ ၸင်ႇလႆႈဢဝ်ထူင်မၼ်းၸၢႆးသေ ဢွၵ်ႇၵႂႃႇတီႈၼၼ်ႈၵေႃႉလဵဝ်မၼ်းၸၢႆး။ မိူဝ်ႈမၼ်းၸၢႆးတေယိပ်းၺႃးၵုင်ႇၵႃႇလမ်မီႇ ဢၼ်မီးၵွင်ႈၼၼ်ႉၵေႃႈ ၽူႈယိင်းၵေႃႉၼႆႉ ၸင်ႇလႆႈမႃးၸွႆႈဝႆႉ။ မၼ်းၸၢႆးၵေႃႈ ၸင်ႇတွင်းလႆႈဝႃႈ ၽူႈယိင်းၵေႃႉၼႆႉၵေႃႈ ပဵၼ်ၵူၼ်းယၢမ်ႈၸွႆႈဢသၢၵ်ႈမၼ်းၸၢႆး မိူဝ်ႈၸၢတ်ႈပူၼ်ႉမႃးၼၼ်ႉၵူၺ်း။ မၼ်းၸၢႆးၵေႃႈ ၸင်ႇလၢတ်ႈဝႃႈ တီႈတႄႉမၼ်းၵေႃႈ ပဵၼ်သူၵူၺ်းႁႃႉၼႆ။ မၼ်းၸၢႆးၵေႃႈ ၸင်ႇလႆႈၼႅတ်ႈလၢတ်ႈၼႄလွင်ႈတၢင်းမၼ်း။ ၽူႈယိင်းၵေႃႉၼႆႉၵေႃႈ ၸင်ႇလၢတ်ႈဝႃႈ သူႁူႉၸၵ်းႁဝ်းသေႁႃႉၼႆ။ မၼ်းၸၢႆးၵေႃႈ ၸင်ႇလၢတ်ႈၶိုၼ်းတီႈၽူႈယိင်းၵေႃႉၼႆႉ ႁူႉၸၵ်းဢမ်ႇႁူႉၸၵ်းၼၼ်ႉ ဝႆႉသေၵွၼ်ႇ။ ယၢမ်းလဵဝ်ၼႆႉ ၵူႈၵေႃႉတီႈၼႆႈ မီးၽေးၶဵၼ်ဢိူဝ်ႈၼႃႇ။ ယွၼ်ႉပိူဝ်ႈၼၼ်ယဝ်ႉ ယၢမ်းလဵဝ်ၼႆႉ ႁဝ်းၼႆႉၵေႃႈ ႁႃတီႈလွတ်ႈၽေးယူႇ။ ၸႂ်ႈယဝ်ႉၼႃႇ ၵုင်ႇၵၢဝ်ႇတီႈသူၺွပ်းဝႆႉၼၼ်ႉၵေႃႈ ၸိုဝ်ႈမၼ်းတေႁွင်ႉၵုင်ႇၵၢဝ်ႇလမ်မီႇ ဢမ်ႇၸႂ်ႈႁႃႉ။ မၼ်းၼၢင်းၵေႃႈ ၸင်ႇဝူၼ်ႉယူႇၼႂ်းၸႂ်ဝႃႈ ၵုင်ႇၵၢဝ်ႇလမ်မီႇတူဝ်ၼႆႉ ႁဝ်းတိုၵ်ႉၺွပ်းမႃးၵူၺ်း ပဵၼ်သင်လႄႈ ၶဝ်လႆႈႁူႉၸိုဝ်ႈမၼ်းၸိူင်ႉၼႆ။ မၼ်းၼၢင်းၵေႃႈ ယွၼ်ႉပိူဝ်ႈဢမ်ႇတၼ်းလႆႈတင်ႈတူဝ်သေ ၽူႈၸၢႆးၵေႃႉၼႆႉ ၸင်ႇလႆႈလၵ်ႉဢဝ်ၶႅၼ်မၼ်းၼၢင်း ၵႂႃႇသူးတီႈၵူၼ်းႁေႃႈႁိူဝ်းၼၼ်ႉ တွၼ်ႈတႃႇတေမႃးၸၢင်ႈၵူၼ်းႁေႃႈႁိူဝ်းၼႆႉ ပၢႆႈဢွၵ်ႇၵႂႃႇတီႈၼႂ်းၵုၼ်ႁၢမ်းၼၼ်ႉယူႇယဝ်ႉ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ သတ်းႁူၵ်းႁၢႆႉၼၼ်ႉၵေႃႈ ၸင်ႇလႆႈမႃးလၵ်ႉဢဝ်ၵူၼ်းႁေႃႈႁိူဝ်းၼၼ်ႉၵႂႃႇၵိၼ်။ ၶဝ်တင်းသွင်ၵေႃႉၵေႃႈ ယွၼ်ႉပိူဝ်ႈၵူဝ်ၼႃႇသေ ၸင်ႇလႆႈသွၼ်ႈတူဝ်ဝႆႉယူႇၸွမ်းႁိမ်းႁွမ်းၼၼ်ႉ။ သတ်းႁူၵ်းႁၢႆႉတီႈၼႂ်းၼမ်ႉၼၼ်ႉၵေႃႈ ၸင်ႇလႆႈၶိုၼ်ႈမႃးႁႃၶဝ်တင်းသွင်ၵေႃႉၵမ်းလွႆးလွႆး။ ၼႂ်းၶၢဝ်းယၢမ်းဢၼ်မၼ်းၸၢႆးလႆႈႁၼ်ၸိူင်ႉၼၼ်ယဝ်ႉ မၼ်းၸၢႆးၸင်ႇလၢတ်ႈဝႃႈ ၽၢင်ႉတူဝ်ဝႆႉႁႂ်ႈလီၼႃႇ မၼ်းမႃးတၢင်းၼႆႉယဝ်ႉ။ ၶဝ်တင်းသွင်ၵေႃႉၼႆႉၵေႃႈ ယွၼ်ႉပိူဝ်ႈၵၢမ်ႇလီ ၸင်ႇလႆႈလွတ်ႈမႃးၼႂ်းၵမ်မိုဝ်းသတ်းႁူၵ်းႁၢႆႉၼၼ်ႉ။ ဝၢႆးသေမၼ်းၸၢႆးတမ်းၸႂ်လႆႈဝႃႈ သတ်းႁူၵ်းႁၢႆႉၼၼ်ႉ ဢမ်ႇလႆႈၸွမ်းမႃးယဝ်ႉ မၼ်းၸၢႆးၵေႃႈ ၸင်ႇလႆႈသိုပ်ႇၽွင်းႁွင်ႉၸဝ်ႈႁိူဝ်း တွၼ်ႈတႃႇတေမႃးႁပ်ႉမူႇၸုမ်းၶဝ်ဢွၵ်ႇၵႂႃႇတီႈၼၼ်ႈ။ ၸဝ်ႈႁိူဝ်းၼၼ်ႉၵေႃႈ ဢမ်ႇလႆႈႁူႉၸိူင်ႉၼၼ် ၸင်ႇလႆႈၼႅတ်ႈဝၢင်းၽူင်းပႅတ်ႈမူႇၸုမ်းၶဝ်။ ဢမ်ႇဝႃႈတေပဵၼ်ၸဝ်ႈႁိူဝ်းၵေႃႉလႂ်ၵေႃႈယဝ်ႉ တိုၼ်းတေဢမ်ႇႁတ်းမႃးတီႈၵုၼ်ႁၢမ်းတီႈၼႆႈ။ ၶဝ်တင်းသွင်ၵေႃႉၼႆႉၵေႃႈ ၸင်ႇလႆႈမႃးထူပ်းသိုၵ်းႁၢၼ်ၵဝ်ႇၵေႃႉၼႆႉ မႃးလၢတ်ႈဝႃႈ ၶဝ်တင်းသွင်ၵေႃႉလႆႈထူပ်းႁၼ်သတ်းႁူၵ်းႁၢႆႉ။ ယွၼ်ႉပိူဝ်ႈၽူႈၸၢႆးၵေႃႉၼႆႉ ဢမ်ႇယုမ်ႇသေ မၼ်းၸၢႆးၵေႃႈ ၸင်ႇလႆႈဢဝ်ၶလိပ်ႉဝီႇတီႇဢူဝ်ႇ တီႈမၼ်းၸၢႆးထၢႆႇဝႆႉၼၼ်ႉမႃးၼႄ။ မိူဝ်ႈၽူႈၸၢႆးၵေႃႉၼႆႉႁၼ်ၸိူင်ႉၼၼ်ယဝ်ႉၵေႃႈ ၸင်ႇလႆႈၼႅတ်ႈဢဝ်မူႇၸုမ်းၶဝ်ၵႂႃႇတီႈလွတ်ႈၽေး။ မူႇၸုမ်းၶဝ်တင်းသွင်ၵေႃႉၼႆႉၵေႃႈ ၸင်ႇလႆႈၵႂႃႇယူႇၸွမ်းၽူႈၸၢႆးၵေႃႉၼႆႉ တီႈၼႂ်းထမ်ႈၼၼ်ႉယူႇယဝ်ႉ။ ယၢမ်းလဵဝ်ၼႆႉ ႁဝ်းဝူၼ်ႉဝႃႈ တူဝ်သတ်းႁူၵ်းႁၢႆႉၼၼ်ႉ တေဢမ်ႇၶဝ်ႈမႃးထိုင်တီႈၼႆႈလႆႈၼင်ႇၵဝ်ႇၼႃႇ။ မၼ်းၸၢႆးၵေႃႈ ၸင်ႇလၢတ်ႈၶိုၼ်းဝႃႈ ဢမ်ႇတမ်းၸႂ်လႆႈ တူဝ်သတ်းႁူၵ်းႁၢႆႉၼၼ်ႉ တူဝ်ယႂ်ႇၼႃႇ။ ထၢမ်ၸိူင်ႉၼႆၵူၺ်း ႁဝ်းဝူၼ်ႉဝႃႈ မၼ်းၶႂ်ႈပုင်ႈၶဝ်ႈမႃးမိူဝ်ႈလႂ်ၵေႃႈလႆႈဢိူဝ်ႈၼႃႇ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ တူဝ်မၼ်းယၢဝ်းဝႃႈယၢဝ်းၸိူင်ႉၼၼ် တေယုမ်ႇယမ်ၸႂ်လႆႈယူႇႁႃႉ။ မၼ်းၸၢႆးၵေႃႈ ၸင်ႇလၢတ်ႈတီႈၶဝ်သွင်ၵေႃႉၼၼ်ႉ ႁဝ်းဝူၼ်ႉဝႃႈ ယၢမ်းလဵဝ်ၼႆႉ မူႇၸုမ်းႁဝ်း လူဝ်ႇႁၢင်ႈႁႅၼ်းတူဝ်ဝႆႉႁႂ်ႈၽွမ်ႉဢိူဝ်ႈၼႃႇ။ ဝူၼ်ႉဢမ်ႇထိုင် ၼႂ်းၶၢဝ်းယၢမ်းၼၼ်ႉ သဵင်သတ်းႁူၵ်းႁၢႆႉတၢင်းၼွၵ်ႈပုၼ်ႉၵေႃႈ ၸင်ႇလႆႈလင်ၶဝ်ႈမႃးယူႇယဝ်ႉ။